မႂ်ႇသုင်ၶႃႈ မႂ်ႇသုင်တင်းသဵင်ႈၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 19 လိူၼ်ထူၼ်ႈ 11 ပီ 2021 ဝၼ်းလိူၼ် 12 မူၼ်းၼႆႉၶႃႈဢေႃႈ။ တီႈဢၼ်ၶႃႈႁဝ်းၸုၵ်းယူႇၼႆႉၼႆႉၵေႃႈ တေပဵၼ်ပွႆးလူႇတၢၼ်းၶူမ်းၾႆး တီႈဢၼ်မီးဝႆႉယူႇတီႈ ဢၼုသႃဝရီး ၸဝ်ႈမႄႈၸႃႇမထေႇဝီႇ တီႈမိူင်းလမ်းပုၼ်း ၸိုင်ႈထႆးၼႆႉၼႆႉၶႃႈၼေႃႈ။ ပီၼႆႉၼႆႉၵေႃႈ တီႈတၢင်းမိူင်းလမ်းပုၼ်းၼႆႉၼႆႉ ပိူၼ်ႈတေၸတ်းႁဵတ်းငၢၼ်းၶူမ်းၽႅၼ် ဢမ်ႇၼၼ်ၵေႃႈ ဢဝ်ႁူင်းၾႆး ပွႆးလူႇတၢၼ်းႁူင်းၾႆးၼႆႉၶႃႈၼေႃႈ။ ပီၼႆႉၼႆႉ တေႁၢင်ႈလီသေၵူႈပီပီၶႃႈၼေႃႈ။ ဢေႃႈၶႃႈ ပီၼႆႉႁၢင်ႈလီသေၵူႈပီပီၶႃႈၼေႃႈ။ တီႈၼႆႈၵေႃႈ တေပဵၼ်ပွႆးလူႇတၢၼ်းႁူင်းၾႆးၼႆႉၶႃႈၼေႃႈ ဢၼ်မီးဝႆႉယူႇတီႈ ဢၼုသႃဝရီး ၸဝ်ႈမႄႈၸႃႇမထေႇဝီႇ တီႈမိူင်း တီႈၸႄႈတွၼ်ႈလမ်းပုၼ်းၼႆႉၼႆႉၶႃႈၼေႃႈ။ ပီၼႆႉၼႆႉၵေႃႈ တေႁၢင်ႈလီသေၵူႈပီပီၶႃႈၼေႃႈ။ မိူၼ်ၸိူင်ႉၼင်ႇ ၾႆး ႁူမ်းၾႆးၸိူဝ်းၼႆႉ တေႁၢင်ႈလီသေၵူႈပီပီၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ ပွႆးလူႇတၢၼ်းႁူင်းၾႆး 100,000 ဢၼ်ၼႆႉၶႃႈၼေႃႈ။ ပီၼႆႉၵေႃႈ တေႁၢင်ႈလီတႄႉတႄႉၶႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 19 လိူၼ်ထူၼ်ႈ 11 ပီ 2021 ဝၼ်းလိူၼ် 12 မူၼ်း တီႈတၢင်းမိူင်းထႆးၼႆႉၶႃႈၼေႃႈ။ ၶမ်ႈၼႆႉၵေႃႈ ပဵၼ်ၶမ်ႈလိုၼ်းသုတ်းၼႆႉၶႃႈဢေႃႈ။ ဢေႃႈၶႃႈ တီႈၼႂ်းသူၼ်ၼႆႉၼႆႉၵေႃႈ သႅင်ၾႆး သီၾႆး ပိူၼ်ႈႁဵတ်းဝႆႉ ႁၢင်ႈလီႁၢင်ႈငၢမ်းၼႆႉၶႃႈၼေႃႈ။ ပီၼႆႉ တေႁၢင်ႈလီသေၵူႈပီပီၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်တူၼ်ႈႁူင်းၾႆးၼႆႉၶႃႈၼေႃႈ။ တေမီးလၢၵ်ႇသီ မီးလၢႆလၢႆသီၼႆႉၶႃႈဢေႃႈ။ ဢေႃႈၶႃႈ ၶႃႈတေဢွၼ်တႆးၵေႃႉတႆးသဵဝ်ႇၶဝ် ၶဝ်ႈတူၺ်းတီႈတၢင်းၼႂ်းမုၼ်းထႅင်ႈၼႆႉၶႃႈၼေႃႈ။ ဢေႃႈၶႃႈ ႁၢင်ႈလီတႄႉ ႁၢင်ႈလီဝႃႈၼႆၶႃႈၼေႃႈ။ ပီၼႆႉ ႁၢင်ႈလီသေၵူႈပီပီၶႃႈၼေႃႈ။ ဢေႃႈၶႃႈ တီႈၼႆႈၵေႃႈ တေပဵၼ်ႁုၼ်ႇႁၢင်ႈၸဝ်ႈမႄႈၸႃႇမထေႇဝီႇၼႆၶႃႈၼေႃႈ။ ဢၼ်ပဵၼ်ၸဝ်ႈမိူင်း တီႈဝဵင်းလမ်းပုၼ်းၼႆႉၼႆၶႃႈဢေႃႈ။ ဢေႃႈၶႃႈ ပီၼႆႉ ပိူၼ်ႈႁဵတ်းယိင်ႈယႂ်ႇ ပိူၼ်ႈႁဵတ်းယႂ်ႇသေၵူႈပီပီၼႆၶႃႈၼေႃႈ။ တီႈႁုၼ်ႇႁၢင်ႈၸဝ်ႈမႄႈၸႃႇမထေႇဝီႇၼႆႉၼႆၵေႃႈ ပီၼႆႉႁဵတ်းၶႅမ်ႉၼႃႇၼႆၶႃႈၼေႃႈ။ ႁၢင်ႈလီႁၢင်ႈငၢမ်းၶႃႈ လီလူႇလီဝႆးၼႆၶႃႈဢေႃႈ။ ဢေႃႈၶႃႈ ဢၼ်လႆႈႁၼ်ယူႇယၢမ်းလဵဝ်ၼႆႉၼႆၵေႃႈ ပဵၼ်ၸဝ်ႈၼၢင်းၸႃႇမထေႇဝီႇ ပဵၼ်ၸဝ်ႈဢုပ်ႉပိူင်ႇတီႈမိူင်းလမ်းပုၼ်း ၸိုင်ႈထႆးၼႆႉၼႆၶႃႈဢေႃႈ။ ဢေႃႈၶႃႈ ၶႃႈတေဢွၼ်ၶဝ်ႈၵႂႃႇလႄႇတီႈၼႂ်းဢူးမူင်း ၼႂ်းထမ်ႈႁူင်းၾႆးၼႆႉၼႆၶႃႈၼေႃႈ။ ဢေႃႈၶႃႈ တီႈၼႆႈၵေႃႈ ပိူၼ်ႈဢဝ်ၶူမ်းၾႆးႁေမႃးႁဵတ်း မိူၼ်ၸိူင်ႉၼင်ႇထမ်ႈဝႆႉၼႆၶႃႈဢေႃႈ။ ဢေႃႈၶႃႈ ပီၼႆႉ ႁၢင်ႈလီသေၵူႈပီပီၶႃႈၼေႃႈ။ ၶူမ်းၾႆးၵေႃႈ ၼမ်ၼႃႇၶႃႈ ပီၼႆႉ မီးလၢႆလၢႆသီ။ ဢေႃႈၶႃႈ တွၼ်ႈတႃႇမိူဝ်ႈတွၼ်းမၼ်းမိူဝ်ႈၼႆႉ တေယွၼ်းၵိုတ်းလိုဝ်ႈဝႆႉတီႈၼႆႈၵွၼ်ႇၼႆၶႃႈၼေႃႈ။ မႂ်ႇသုင်တင်းသဵင်ႈၶႃႈ မႂ်ႇသုင်ၶႃႈ။